ယဝ်ႉၵေႃႈ တီႈၼင်ႈမၼ်း 27 ပီႇၼႆၶႃႈၼႃႇ။ ယဝ်ႉၵေႃႈ ယူႇတီႈၵဵတ်ႉ 3 ၼႆၶႃႈၼႃႇ။ ယဝ်ႉၵေႃႈ သူၼ်းၼႆႉ တေပဵၼ်သူၼ်း 2 ၼႆ။ သူၼ်းၼႆႉ မိူၼ်ၸိူင်ႉဝႃႈ ၶဝ်ၶႂ်ႈဝႃႈ မိူၼ်ၸိူင်ႉဝႃႈ ပဵၼ်တၢင်းလင်ၶိူင်ႈမိၼ် ၵၢင်ၶိူင်ႈမိၼ် ႁူဝ်ၶိူင်ႈမိၼ်ၼႆၶႃႈၼႃႇ။ သူၼ်း A သူၼ်း 1 သူၼ်း 2 သူၼ်း 3 ၼႆႉ မၼ်းတေပဵၼ်ၸိူင်ႉၼႆၶႃႈ။ သူၼ်းတႄႉ မၼ်းၵေႃႈဢမ်ႇလွင်ႈယႂ်ႇၶႃႈၼႃႇ ပီႈၼွင်ႉၼႃႇ။ ၵူၺ်းၵႃႈ ပေႃးၶိုၼ်ႈမႃး ပိူၼ်ႈတေႁွင်ႉၼႆၶႃႈၼေႃႈ ၼႆၶႃႈ။ ပေႃးၶိုၼ်ႈမႃး ပေႃးၼႆၸိုင် ပိူၼ်ႈတေပဵၼ်သူၼ်း 1 သူၼ်း 2 ၼႆ ႁဝ်းလႆႈၸႅၼ်ႇထႅဝ်ၵႂႃႇသူၼ်း 2 ၼႆၶႃႈၼေႃႈ ပီႈၼွင်ႉၼေႃႈ။ ႁင်းၶႃႈပဵၼ်သူၼ်း 2 ၼႆ ႁဝ်းၵေႃႈတေလႆႈၸႅၼ်ႇထႅဝ်ၵႂႃႇသူၼ်း 2 ၼႆၶႃႈ ပီႈၼွင်ႉၼႃႇ။ ပေႃးၸႅၼ်ႇထႅဝ်ၵေႃႈ ဢဝ်ပၢတ်ႉသ်ပွတ်ႉလႄႈ တင်းဢၢႆႈဝ်ၶိုၼ်ႈၶိူင်ႈၼႆၵေႃႈ ပၼ်ၶဝ်ၵေႃႈ ၶဝ်ၸႅတ်ႈတူၺ်းၵေႃႈ ယဝ်ႉၵေႃႈ ၶဝ်ၵေႃႈပၼ်ႁဝ်းၶဝ်ႈၵႂႃႇၶႃႈၼႃႇ ပီႈၼွင်ႉၼႃႇ ၼႆၶႃႈ။ ဢၢႆႈတၢင်းၵဵတ်ႉ 3 ဢေႈ တၢင်းၶိုၼ်ႈၶိူင်ႈဢေႈ ၼႆၶႃႈၼႃႇ ပီႈၼွင်ႉၼႃႇ။ ၼႆၶႃႈ ၼႆၵေႃႈ ယိပ်းၵႂႃႇပႃးၶႃႈၼႃႇ ပီႈၼွင်ႉၼႃႇ။ ယႃႇပေပႃးၵဵပ်းၶႃႈၼႃႇ ယႃႇပေပႃးၵဵပ်းၵေႃႈ ယိပ်းၵႂႃႇပၼ်ၸဝ်ႈၼႃႈတီႈပိူၼ်ႈ ၸႅတ်ႈထႅင်ႈၵမ်းၶႃႈၼႃႇ ပီႈၼွင်ႉၼႃႇ။ မၢင်ပွၵ်ႈၵေႃႈ ပိူၼ်ႈၸႅတ်ႈၶႃႈၼေႃႈ၊ မၢင်ပွၵ်ႈၵေႃႈ ပိူၼ်ႈဢမ်ႇၸႅတ်ႈၶႃႈၼႃႇ။ ပေႃးပိူၼ်ႈၸႅတ်ႈၵေႃႈ ပၼ်ပိူၼ်ႈၶႃႈၼေႃႈ၊ ပေႃးပိူၼ်ႈၸႅတ်ႈၵေႃႈ ႁဝ်းလူဝ်ႇၵႂႃႇၵဵပ်းၶႃႈၼႃႇ ပီႈၼွင်ႉၼႃႇ။ ပေႃးၶိုၼ်ႈၶိူင်ႈ ႁဝ်းလူဝ်ႇၵႂႃႇၵဵပ်းၶႃႈၼႃႇ၊ ယႃႇပေပႃးၵဵပ်းၶႃႈၼႃႇ ပီႈၼွင်ႉၼႃႇ။ ဢေႃႈ ၼႆၶႃႈ ပႆၵႂႃႇၸွမ်းၵူၼ်းၽၢႆႇလင်ၼႆႉ လႆႈၶႃႈ ပီႈၼွင်ႉၼႃႇ။ မၼ်းၵေႃႈဢမ်ႇယၢပ်ႇႁင်းၵဝ်ၶႃႈၼႃႇ ပီႈၼွင်ႉၼႃႇ။ ၵူၺ်းၵႃႈ ပေႃးဢမ်ႇႁူႉၵေႃႈ မၼ်းၵေႃႈ ၸိူင်ႉဝႃႈၼႃႇ ပီႈၼွင်ႉတႆးၶဝ်ၶႃႈၼေႃႈ၊ မၼ်းၵေႃႈဢမ်ႇႁူႉတဵင်ႈၵဝ်ၶႃႈၼႃႇ။ မႄႈၸႃႉႁဝ်းၶႃႈ ၶိုၼ်ႈတႄႉၵေႃႈ ၸိူင်ႉဝႃႈ ၵၢင်ၵၢင်ၵႃႈၵႃႈဢီႈၶႃႈၼႃႇ။ ၵူၺ်းၵႃႈ ပေႃးဝႃႈလၢႆပွၵ်ႈမႃးၵေႃႈ မၼ်းၵေႃႈတေယၢမ်ႈၵႂႃႇၶႃႈၼႃႇ ပီႈၼွင်ႉၼႄႇ။ တႄႉၵေႃႈ ၶႃႈလႆႈမီးတိုဝ်ႉတၢင်းႁႂ်ႈၵေႃႈ လႆႈမႃးႁဵတ်းၼႄပီႈၼွင်ႉၶဝ်ၼႃႇၶႃႈၼေႃႈ၊ ႁႂ်ႈပေႃးႁူႉႁၼ်ၶိုတ်းပိူၼ်ႈၼၼ်ႉၶႃႈၼႄႇ ပီႈၼွင်ႉၶဝ်ၼႄႇ ၼႃႇၶႃႈ။ ပေႃးဝႃႈၶဝ်ႈမႃးၼႂ်းၶိူင်ႈႁႂ်ႈၼႆၵေႃႈ ၶဝ်ၵေႃႈတေႁႃမၢႆလဵၵ်ႈတီႈၼင်ႈၶဝ်ၵူၺ်းၶႃႈၼႃႇ ပီႈၼွင်ႉၼႃႇ။ ၵူၺ်းၵႃႈၼႆႉ တေပိူၼ်ႈၸႅတ်ႈၶႃႈၼေႃႈ၊ ပိူၼ်ႈၸႅတ်ႈၵေႃႈ ၶဝ်ၵေႃႈၼႄၶႃႈၼႄႇ။ ပေႃးပိူၼ်ႈယွၼ်းၵေႃႈ ၶဝ်ၵေႃႈၼႄ ယဝ်ႉၵေႃႈ ပႆၶိုၼ်ႈၶိူင်ႈၶႃႈ ပီႈၼွင်ႉ။ ဢၼ်ၼႆႉပဵၼ်ၶိူင်ႈမိၼ်ၼေႃႈၶႃႈၼႃႇ၊ ပႆၶိုၼ်ႈၶိူင်ႈၶႃႈ။ ယဝ်ႉၵေႃႈ ႁႃတီႈၼင်ႈႁဝ်းၶႃႈၼၼ်ႉၶႃႈၼေႃႈ ပီႈၼွင်ႉၼေႃႈ။ ဢၼ်ၶႃႈပဵၼ် 27 ပီႇၼႆႉၶႃႈၼႃႇ ပီႈၼွင်ႉၼႃႇ။ ၼႆႉၶႃႈ မၼ်းတေတႅမ်ႈဝႆႉၸိူင်ႉၼႆၶႃႈၼႃႇ၊ ႁဝ်းၵေႃႈၵႂႃႇတူၺ်းၶႃႈၼႃႇ၊ တူၺ်းၵႂႃႇတူၺ်းၶႃႈၼႃႇ။ မၼ်းတေ A B C D E မၼ်းတေမီးၼႆၶႃႈၼႃႇ။ ၼႃႇ ဢၼ်ၶႃႈပဵၼ် 27 ပီႇၼႆႉ တေလႆႈၼင်ႈၼႂ်းၵၢင်ပိူၼ်ႈၶႃႈၼႃႇ ပီႈၼွင်ႉၼႃႇ။ ၼႆႉၶႃႈ ၼင်ႈၼႂ်းၵၢင်ပိူၼ်ႈၼႆႉ ၶဝ်မႃးၼင်ႈၵေႃႈ ပႂ်ႉၼႆၶႃႈၼႃႇ ပီႈၼွင်ႉၼႃႇ။ ပေႃးၼင်ႈဢဝ်ၵေႃႈ ပႂ်ႉၵေႃႈ ၵမ်းၵေႃႈ ပိူၼ်ႈတေလၢတ်ႈၼႄဝႃႈ ပိူၼ်ႈႁဵတ်းလၢႆးၶတ်းလွၵ်ႈလၢႆးဢၼ်ၼၼ်ႉၶႃႈ ပိူၼ်ႈႁဵတ်းလၢႆလၢႆၼႆၶႃႈၼႃႇ ပီႈၼွင်ႉၼႃႇ။ ယဝ်ႉၵေႃႈ လမ်ႇလွင်ႈတႄႉတႄႉဝႃႈဝႃႈၶႃႈၼႃႇ ပီႈၼွင်ႉၶႃႈၼႃႇ။ ၶဝ်ဝႃႈ ပေႃးၶိုၼ်ႈၶိူင်ႈ ႁႂ်ႈသႂ်ႇပဵၼ်မူတ်ႉၶိူင်ႈမိၼ်ၼႆၶႃႈၼႃႇ ပီႈၼွင်ႉၼႃႇ ၼႆၶႃႈ။ ၾူၼ်းႁဝ်းမၼ်းတေမီးမူတ်ႉၶိူင်ႈမိၼ်ၶႃႈၼႃႇ။ ယွၼ်ႉပိူဝ်ႈဝႃႈ ပေႃးႁဝ်းပိုတ်ႇ မိူၼ်ၸိူင်ႉဝႃႈ ႁဝ်းပိုတ်ႇမူတ်ႉၶိူင်ႈမိၼ် ႁဝ်းလပ်းၶိူင်ႈႁဝ်းဝႃႈၼႆၸိုင် ႁဝ်းပိူၼ်ႈၵူဝ် မိူၼ်ၸိူင်ႉဝႃႈ သၼ်ယၢၼ်းၶွင်မၼ်းၵႂႃႇသုၵ်ႉသၵ်ႉၵပ်းဢၢႆႈၶိူင်ႈမိၼ် တီႈပိူၼ်ႈလၢတ်ႈတေႃႇၵၼ်ၼၼ်ႉၶႃႈၼေႃႈ။ ၵူဝ်မၼ်းမီးပၼ်ႁႃၼႆၶႃႈၼႃႇ၊ ၵူဝ်မၼ်း လွတ်ႈၽေးလွတ်ႈလၢၼ်ႇၼၼ်ႉၶႃႈၼေႃႈ ပီႈၼွင်ႉၼေႃႈ။ မၼ်းၸႂ်ႈပိၵ်ႉၵေႃႈ ႁဝ်းပိၵ်ႉၼႆၶႃႈၼႃႇ။ ၼႆၶႃႈ မၼ်းထွႆ ထွႆၵေႃႈ မၼ်းတေၶိုၼ်ႈၶႃႈၼႃႇ ပီႈၼွင်ႉၼႃႇ။ ပေႃးပီႈၼွင်ႉၵေႃႉလႂ် ဢမ်ႇယၢမ်ႈၶိုၼ်ႈၶိူင်ႈမိၼ်ၶႃႈၼႃႇ ပီႈၼွင်ႉၼႃႇ၊ ၶႃႈၶႂ်ႈပီႈၼွင်ႉၶဝ် ဢဝ်ၼႅတ်ႉၸႅတ်ႉ ဢမ်ႇၼၼ်ၵေႃႈ ႁူၾင်းမႃးသႂ်ႇၶႃႈၼႃႇ ပီႈၼွင်ႉၼႃႇ။ ယွၼ်ႉပိူဝ်ႈမၼ်းတေၸဵပ်းႁူ ၸဵပ်းၼႃႇၶႃႈၼႃႇ ပီႈၼွင်ႉၼႃႇ။ မၢင်ၵေႃႉၵေႃႈတေပဵၼ် မၢင်ၵေႃႉၵေႃႈတေဢမ်ႇပဵၼ်ၶႃႈၼေႃႈ။ ယွၼ်ႉပိူဝ်ႈဝႃႈ တၢင်းၼိူဝ်ပုၼ်ႉ လူမ်းမၼ်းၵေႇ လူမ်းမၼ်းၼမ်မႃးၵေႃႈ ဢမ်ႇႁူႉၶႃႈၼႃႇ။ ယဝ်ႉၵေႃႈ မၼ်းဢတ်းၶဝ်ႈႁူ မၼ်းတေၸဵပ်းၶႃႈၼႃႇ ပီႈၼွင်ႉၼႃႇ။ ၼၼ်ႉၶႃႈ ၸဝ်ႈၼႃႈတီႈပိူၼ်ႈၵေႃႈ တေလၢတ်ႈၼႄၼႃႇ လၢႆး မိူၼ်ၸိူင်ႉဝႃႈ လၢႆးသႂ်ႇဢၼ်ၼၼ်ႉဢၼ်ၼႆႉ လၢႆးပိူၼ်ႈတေႁဵတ်း ပေႃးၸုၵ်ႉၸႂ်မၼ်းတေလႆႈႁဵတ်းၼႆၶႃႈၼႃႇ ပီႈၼွင်ႉၼႃႇ။ ပေႃးယဝ်ႉၵေႃႈ မၼ်းၵေႃႈလႅၼ်ႈၶိုၼ်ႈၶႃႈၼႃႇ ပီႈၼွင်ႉၼႃႇ။ ၼႆၶႃႈ မၼ်းတေလႅၼ်ႈၶိုၼ်ႈၵႂႃႇ ၸႂ်ပေႃးႁၢႆပေႃးႁိူတ်ႇ ႁဵတ်းၼၼ်ၵေႃႈ ပီႈၼွင်ႉၵေႃႈၼႃႇ။ သင်ဝႃႈပီႈၼွင်ႉၶဝ် ယၢမ်ႈၶိုၼ်ႈၵေႃႈ တေတူၵ်းၸႂ်ၵၼ်ၼႃႇ။ သင်ဝႃႈ ၽႂ်ၵူဝ်တီႈသုင်ၼႆတႄႉၵေႃႈ ဢမ်ႇလႅပ်ႈဢီႈၶႃႈၼႃႇ။ ပေႃးဝိၼ်ၶိုၼ်ႈၼႃႇ တီႈၼိုင်ႈၼႆတႄႉ ၵမ်ႈၼမ်ၼႆႉ မၼ်းတွင်ႈပိူၼ်ႈတေလႆႈဝႃႈ ႁိုဝ် ပီႈၼွင်ႉၶဝ် ပေႃးဝႃႈမၼ်းတင်ႈၶိုၼ်ႈ 45 ဢူင်းသႃၼႃႇၶႃႈၼႄႇ။ လင်ႁဝ်းၵေႃႈ ငႅၵ်ႈၸပ်းဢၼ်ၼၼ်ႉၵေႃႈ မဵဝ်းၶႃႈၼႃႇ၊ တီႈၼင်ႈႁဝ်းၵႂႃႇၵေႃႈ မဵဝ်းၶႃႈၼႃႇ။ မၼ်းၵေႃႈ ၸႂ်ပေႃးႁၢႆ ပဵၼ်ၵမ်းပဵၼ်ၵမ်းၵေႃႈၶႃႈၼႃႇ။ သင်ၽွမ်ႉၵဵၵ်ႉတီႈသုင်တႄႉၵေႃႈ မၼ်းၵေႃႈတေဢမ်ႇလႅပ်ႈၵေႃႈၶႃႈၼႃႇ ပီႈၼွင်ႉၶႃႈၼႃႇ။ ၵူၺ်းၵႃႈ မၼ်းဝႆးလီၼႆႉၶႃႈ ပီႈၼွင်ႉၼေႃႈ။ ဢၼ်ၼႆႉ ၶႃႈလုၵ်ႉတီႈၵဵင်းမႆႇ ၵႂႃႇၵုင်းထဵပ်ႈၼႆႉ ၸူဝ်ႈမူင်းလဵဝ်ၶႃႈၼႃႇ။ ၵူၺ်းၵႃႈ ပေႃးၶီႇလူတ်ႉၶိူင်ႈၼႆႉ ဢူဝ်ႈ ပဵၼ်လၢႆၸူဝ်ႈမူင်းၶႃႈၼႃႇ ပီႈၼွင်ႉၶႃႈၼႃႇ။ ၶိုဝ်းၵေႃႈၶိုဝ်း ပေႃးၶီႇလူတ်ႉၶိူင်ႈ ၸႂ်ႈၶႃႈ ၶီႇလူတ်ႉပၢတ်ႉ ၶီႇလူတ်ႉၵႃးၼႆႉၼႃႇ ၵႃးၼႆႉၼႃႇ မၼ်းတေၶိုဝ်း ယဝ်ႉၵေႃႈၶိုဝ်းၼႃႇၶႃႈၼႃႇ ပီႈၼွင်ႉၼႃႇ။ ယဝ်ႉၶဝ်ၵေႃႈ ၶီႇၶိူင်ႈဢဝ် မၼ်းတေဝႆး ယဝ်ႉၵေႃႈ ၵႃႈမၼ်းၵေႃႈ တေၵႆၼႃႇၶႃႈၼေႃႈ။ ယဝ်ႉၵေႃႈ မၼ်းဝႆး ၸူဝ်ႈမူင်းလဵဝ်ၶႃႈၼႃႇ ပီႈၼွင်ႉၶႃႈၼႃႇ။ လုၵ်ႉတီႈၵဵင်းမႆႇ ၵႂႃႇၵုင်းထဵပ်ႈ ၸူဝ်ႈမူင်းလဵဝ်ၵေႃႈ ထိုင်ၶႃႈၼႃႇ။ ရႃးၶႃးၵေႃႈ မၼ်းတေယူႇတီႈ မၼ်းယူႇၼႂ်းဢႅပ်ႉဢႃႈ ပီႈၼွင်ႉၶႃႈၼႃႇ။ မၢင်ပွၵ်ႈၵေႃႈ မီးပူဝ်း ႁိုဝ် မၢင်ပွၵ်ႈၵေႃႈ မၼ်းမီးပူဝ်းၼႆႉ မွၵ်ႈ 1000 ႁိုဝ် 1000 ပၢႆ ၸွမ်းၸိူဝ်းၼၼ်ႉၼႃႇၶႃႈၼႃႇ ပီႈၼွင်ႉၶႃႈၼႃႇ။ မၼ်းၵေႃႈ ပေႃးၵႂႃႇၵၼ်ၵႃႈႁိုဝ် တီႈတႄႉဝႃႈဝႃႈဢေႃႈၶႃႈၼႃႇ။ ၼႆၶႃႈ။ ပေႃးဝႃႈမၼ်းၶိုၼ်ႈမႃးသုင်သုတ်းယဝ်ႉ ပေႃးဝႃႈၼႆၸိုင် မၼ်းတေၼိင်ႈၶႃႈၼႃႇ။ ပေႃးမၼ်းၼိင်ႈယဝ်ႉ ပေႃးဝႃႈၼႆၸိုင် ပိူၼ်ႈၶဝ်ႈႁွင်ႈၼမ်ႉၵႂႃႇလႆႈမႃးလႆႈလႆႈၶႃႈ ပီႈၼွင်ႉၼေႃႈ။ ဢၼ်ၼႆႉၵေႃႈ ပိုတ်ႇမႃး မိူၼ်ၸိူင်ႉဝႃႈ ပေႃးပိူၼ်ႈသင်ႇဢႃႁၢၼ်ၼႆၵေႃႈ ႁဝ်းၶႂ်ႈၵိၼ်ၵေႃႈ ႁဝ်းသိုဝ်ႉလႆႈၶႃႈၼႃႇ။ ႁဝ်းၵေႃႈမႃးၵိၼ်ၼႂ်းၼႆႉၵေႃႈလႆႈၶႃႈၼႃႇ။ ပေႃးဝႃႈ မၼ်းၼိင်ႈပေႃးၼႆၸိုင် ပိူၼ်ႈၵေႃႈလၢတ်ႈၼႄဝႃႈ ၵႂႃႇၶဝ်ႈႁွင်ႈၼမ်ႉလႆႈ ၵႂႃႇမႃးလႆႈၼႆၶႃႈၼႃႇ။ တၢင်းၼိူဝ်ၶိူင်ႈမိၼ်ၼႆႉ မၼ်းမီးႁွင်ႈၼမ်ႉႁႂ်ႈပိူၼ်ႈ ႁႂ်ႈၶိုၼ်ႈၼႆၶႃႈၼႃႇ ပီႈၼွင်ႉၶႃႈၼႃႇ။ ပေႃးယဝ်ႉၵေႃႈ ၵပ်းဢွၼ်ႇၵေႃႈ ၸူဝ်ႈမွင်းၵမ်ႈတႃႇယူႇႁူင်ႈၶႃႈၼႃႇ။ ယဝ်ႉၵေႃႈ မၼ်းပေႃးလူင်းၶႃႈၼႃႇ ပီႈၼွင်ႉၶႃႈၼႃႇ။ ပေႃးလူင်းၶိူင်ႈမိၼ်ၼႆၶႃႈၼႃႇ။ မႂ်ႇၸႃႉလူင်းၵေႃႈ ၸႂ်ပေႃးႁၢႆ ပေႃးႁၢႆၼေႃႈ၊ ၸႂ်ပေႃးႁိူတ်ႇ ပေႃးႁိူတ်ႇ မၼ်းၶုၼ်ဝုပ်ႈ ၶုၼ်ဝုပ်ႈ မၼ်းၼႆလူင်းၶႃႈၼႃႇ ပီႈၼွင်ႉၶႃႈၼႃႇ။ ပေႃးပီႈၼွင်ႉၶဝ်ယၢမ်ႈၼႆ မၼ်းတေၸဵပ်းႁူၼႃႇ။ မိူဝ်ႈလူင်းၵေႃႈတေၸဵပ်း မိူဝ်ႈၶိုၼ်ႈၵေႃႈတေၸဵပ်းဢိတ်းၶႃႈၼႃႇ။ ပေႃး ပေႃးယၢမ်ႈယဝ်ႉၵေႃႈ မၼ်းၵေႃႈဢမ်ႇပဵၼ်သင်ၵေႃႈၶႃႈၼႃႇ။ ၶၼၢတ်ႈၶႃႈယၢမ်ႈၶီႇ မၼ်းယင်းတိုၵ်ႉၸဵပ်းဢႃႈၶႃႈၼႃႇ။ ၶႃႈလႆႈဢဝ်သၢႆၾၢင်ႁူသႂ်ႇႁူၵေႃႈ ပိုတ်ႇၵႂၢမ်းႁႅင်းႁႅင်းဢဝ် ၼင်ႇမၼ်းတေဢမ်ႇၸဵပ်းၶႃႈၼႃႇ။ ပေႃးဝႃႈလူင်းၶိူင်ႈမိၼ်ၼေႃႈ ပေႃးၼႆၸိုင် ပိူၼ်ႈၵေႃႈတေလၢတ်ႈၶႃႈၼေႃႈ ဝႃႈ ပဵၼ်မၼ်းလူင်းၶိူင်ႈမိၼ်ယဝ်ႉ ဢွၵ်ႇလႆႈယဝ်ႉၼႆ ပိူၼ်ႈၵေႃႈတေလၢတ်ႈႁႂ်ႈၶႃႈၼႃႇ။ ႁဝ်းၵေႃႈဢမ်ႇၸႂ်ႈဢီႈသင်ၵေႃႈၶႃႈ ပီႈၼွင်ႉၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၵေႃႈဢဝ်ၵပဝ်ႇႁဝ်းၵေႃႈဢွၵ်ႇၶိုၼ်းၶႃႈၼႃႇ ပီႈၼွင်ႉၶႃႈၼႃႇ။ ၶႃႈလိုမ်းလၢတ်ႈမႃးၵႆႈၶႃႈၼႃႇ ပီႈၼွင်ႉၶႃႈၼႃႇ။ ပေႃးၵႂႃႇဢဝ်ၼႆ ၵပဝ်ႇတီႈဢမ်ႇၵိူၼ်း 7 ၵီႇလူဝ်ႇၼၼ်ႉ ဢဝ်ဝႆႉတၢင်းၼိူဝ်ႁူဝ်တီႈၼင်ႈႁဝ်းလႆႈၶႃႈၼႃႇ ပီႈၼွင်ႉၶႃႈၼႃႇ။ ဢဝ်ပေႃးၵိူၼ်း 7 ၵီႇလူဝ်ႇ ပေႃးၼႆၸိုင်ၼႆ ပီႈၼွင်ႉၶဝ်တေလႆႈဝႆႉတႂ်ႈတွင်ႉၶိူင်ႈမိၼ်ၼႆၶႃႈၼႃႇ။ ပေႃးဢဝ်ဝႆႉတႂ်ႈတွင်ႉၶိူင်ႈမိၼ်ၼႆၵေႃႈ ပီႈၼွင်ႉၶဝ်လႆႈၶႃႈၼႃႇ။ ဢၼ်ၼႆႉ ပိူၼ်ႈတေၵႂႃႇၸွမ်းတၢင်းဢွၵ်ႇၶဝ်ၼၼ်ႉ ပိူၼ်ႈတေတႅမ်ႈဝႃႈ ၵႂႃႇဢဝ်ၵပဝ်ႇၼႆၶႃႈၼႃႇ ပီႈၼွင်ႉၶႃႈၼႃႇ ၼႆၶႃႈ။ ဢဝ်ၵပဝ်ႇတၢင်းၼႆႉၼႆၶႃႈၼႃႇ။ ယဝ်ႉၵေႃႈ ပိူၼ်ႈၼႄၶိူင်ႈမိၼ်လူင်းမႃးၼႆၶႃႈၼႃႇ။ လူင်းယဝ်ႉၵေႃႈ ဢဝ်ၵပဝ်ႇၼႆ ပီႈၼွင်ႉၶဝ်ၵႂႃႇၸွမ်း ဢၢႆႈတီႈၶဝ်တႅမ်ႈပၢႆႉဝႆႉၼႆၶႃႈၼႃႇ ပီႈၼွင်ႉၶႃႈၼႃႇ။ ၵမ်းၶႃႈတေလၢတ်ႈၼႄၶႃႈၼႃႇ ပီႈၼွင်ႉၶႃႈၼႃႇ။ ၵႂႃႇၸွမ်းတီႈၶဝ်တႅမ်ႈပၢႆႉဝႆႉၼႆၶႃႈၼႃႇ။ ဢၼ်ၼႆႉ ၶဝ်မႃးလူင်းတီႈတွၼ်ႈမိူင်းၶႃႈၼႃႇ။ ယဝ်ႉၵေႃႈ တေမီးပၢႆႉယႂ်ႇႁႂ်ႈၼႆၶႃႈၼႃႇ။ ၵမ်းၶႃႈတေဢွၼ်ပီႈၼွင်ႉၶဝ်ၼႄၶႃႈၼႃႇ ဝႃႈ တေလႆႈဢဝ်ၵပဝ်ႇၵႂႃႇလႂ် ပေႃးႁဝ်းဢမ်ႇႁူႉၶႃႈၼႃႇ ပီႈၼွင်ႉၶႃႈၼႃႇ။ ပေႃးႁဝ်းဢမ်ႇႁူႉ တေလႆႈဢဝ်ၵပဝ်ႇၵႂႃႇလႂ် တေလႆႈဢဝ်ၵပဝ်ႇၵႂႃႇလႂ် ပေႃးၼႆၸိုင် ႁဝ်းမႃးတူၺ်းပၢႆႉယႂ်ႇၼႆၵေႃႈ မီးၶႃႈၼႃႇ ပီႈၼွင်ႉၶႃႈၼႃႇ။ ပေႃးႁဝ်းလူင်းမႃးၼႃႇ မၼ်းတေမီးလၢတ်ႈၼႄၵေႃႈ မီးၶႃႈ ၼႆၶႃႈ။ ႁင်းၶႃႈပဵၼ်ၶွင် ဢေးဢေးသျႃး မၼ်းမႃးလူင်းမိူဝ်ႈ 12 မူင်းပၢႆၼႆႉ 1 မူင်း 12 မူင်းပၢႆၼႆႉၶႃႈၼႃႇ ပီႈၼွင်ႉၶႃႈၼႃႇ။ ယဝ်ႉၵေႃႈ မၼ်းပဵၼ် FT3436 ၼႆၶႃႈၼႃႇ။ ယဝ်ႉၵေႃႈ မၼ်းယူႇတီႈၶျွင်ႈ 11 ပီႈၼွင်ႉၶႃႈၼႃႇ။ ဢၼ်ၼႆႉပဵၼ်ၶျွင်ႈ 12 ၶႃႈၼႃႇ။ ဢၼ်ၼၼ်ႉပဵၼ်ၶျွင်ႈ 12 ၶဝ်ၵေႃႈပႆႁႃၼၼ်ႉၶႃႈၼေႃႈ ပီႈၼွင်ႉၶႃႈၼေႃႈ။ ၶျွင်ႈ 11 ယူႇၽၢႆႇပုၼ်ႉၶႃႈၼႃႇ။ သင်ဝႃႈၽႂ်မီးၵပဝ်ႇတီႈဢဝ်သႂ်ႇတွင်ႉလူတ်ႉၼၼ်ႉၶႃႈၼေႃႈ ပီႈၼွင်ႉၶႃႈၼေႃႈ။ ထႃႈမၼ်းၵိူၼ်း 7 ၵီႇလူဝ်ႇ ပေႃးၼႆၸိုင် မၼ်းဢဝ်သႂ်ႇတွင်ႉလူတ်ႉၶႃႈၼႃႇၶႃႈ။ 17 ၶႃႈၼေႃႈၶႃႈ။ ဢေႃႈ ႁဝ်းၵေႃႈႁႃတူၺ်းၵၼ်ၼႃႇၶႃႈၼႃႇ။ ႁဝ်းၵေႃႈၶျႅၵ်ႉတူၺ်းၵၼ်ၼႂ်းႁၢင်ႈလီလီၵွၼ်ႇၶႃႈၼႃႇ ဝႃႈၸွင်ႇမၼ်းၸႂ်ႈဢမ်ႇၸႂ်ႈၼႆၶႃႈၼႃႇ ၼႆၶႃႈ။ ၶျွင်ႈ 11 ယဝ်ႉၵေႃႈပဵၼ်ၶွင် ဢေးဢေးသျႃး ၼႃႇၶႃႈ။ ယဝ်ႉၵေႃႈပဵၼ် FT3436 ၼႆႉပဵၼ်မၢႆလဵၵ်ႈၶိူင်ႈႁဝ်းၼႃႇ မၢႆလဵၵ်ႈၶိူင်ႈမိၼ်ၼႃႇ။ ပေႃးဝႃႈမၼ်းၸႂ်ႈယဝ်ႉ ပေႃးၼႆၸိုင် ၵပဝ်ႇႁဝ်းတေမႃးၵႃႈၼႆႉၶႃႈၼႃႇ ပီႈၼွင်ႉၶႃႈၼႃႇ ၼႃႇၶႃႈ။ ၵပဝ်ႇႁဝ်းတေ မၼ်းတေဢွၵ်ႇမႃးတၢင်းၶိူင်ႈမိၼ်ၼႆႉၵေႃႈ တေပႂ်ႉႁပ်ႉဢဝ်ၵႃႈၼႆႉၵေႃႈလႆႈၶႃႈၼႃႇ။ ၵူၺ်းၵႃႈ ၶႃႈႁဝ်းသမ်ႉဢမ်ႇမီးၵပဝ်ႇၶႃႈၼႃႇ ပီႈၼွင်ႉၶႃႈၼေႃႈ။ ၶႃႈၵေႃႈ မႃးလၢတ်ႈၼႄပီႈၼွင်ႉၶဝ်လၢႆၶႃႈၼႃႇ ပီႈၼွင်ႉၶႃႈၼႃႇ။ မၼ်းၵေႃႈမီးႁႅင်းၶႃႈ ပီႈၼွင်ႉၶႃႈ။ ဢၼ်ၼႆႉၵေႃႈ ထိုင်ၼွၼ်းမိူဝ်ႈၵေႃႈ လဵပ်ႈလွႆးၶႃႈ ပီႈၼွင်ႉၶႃႈၼႃႇ။ သင်ပီႈၼွင်ႉၽႂ်ၵေႃႈလႆႈပွင်ႇၸႂ်ပေႃးၼႆၸိုင်ၵေႃႈ ၸွပ်ႇထၢမ်မႃးလႆႈၶႃႈ။ မႂ်ႇသုင်ပီႈၼွင်ႉတင်းသဵင်ႈၶႃႈ။ ၵူတ်းလၢႆႉ ၵူတ်းသျႄးပၼ်ၽွင်ႈၶႃႈ ပီႈၼွင်ႉၶႃႈ။ တင်ႈၸႂ်တင်ႈၶွႆႈၵေႃႈ ထၢႆႇတႄႉထၢႆႇဝႃႈၶႃႈ။ မႂ်ႇသုင်ၶႃႈ။